ပီႈ မိူဝ်ႈၼႆႉ ၸွင်ႇမီးၵူၼ်းသင်ႇၸၼ်ႁၢင်ႈမႃး။ မီးၵူႈဝၼ်းဢႃႈ။ မီးၵူႈဝၼ်း။ ၸႂ်ႈဢႃႈ။ မိူဝ်ႈၼႆႉ ဢမ်ႇသိုၵ်းၸၼ်ပၼ်ႁၢင်ႈဢီႈသင် မိူဝ်ႈၼႆႉ ႁၢင်ႈၽႂ်။ မိူဝ်ႈလဵဝ် တိုၵ်ႉၸၼ်ႁၢင်ႈၸၢင်ႉ။ ႁၢင်ႈၸၢင်ႉ မၼ်းတေပဵၼ် ဢၼ်ၼၼ်ႉ တိုၵ်ႉၸၼ်ပိူင်ၵႅမ်း ပိူဝ်ႈတႃႇ တေၸၼ်လူဝ်ႇၵူဝ်ႇ။ ဢေႃႈ ယွၼ်ႉဝႃႈ မီးပီႈၼွင်ႉတၢင်းလႃႈသဵဝ်ႈ ၶႂ်ႈလႆႈလူဝ်ႇၵူဝ်ႇ ၸၢင်ႉပႃးၵူၼ်း။ ဢၼ်ၼႆႉ ၶေႃႈလပ်ႉၶႃႈၼႃႇ။ ပေႃးဝၢႆးသေၸၼ်ယဝ်ႉ ၸင်ႇၶိုၼ်းၼႄပီႈၼွင်ႉၶဝ်ၶႃႈဝႃႈ ပဵၼ်ပိူင်ၽၢင်ၸိူင်ႉႁိုဝ်ၽွင်ႈ။ လႄႈ တေမီးထႅင်ႈ လၢႆလၢႆၵေႃႉမိူၼ်ၵၼ်ၶႃႈ သႂ်ႇသဵၼ်ႈၸိုဝ်ႈဝႆႉ တီႈဢၼ်ပဵၼ်ၶႂ်ႈၸၼ်ႁၢင်ႈ ႁၢင်ႈပေႃႈႁၢင်ႈမႄႈ ၸိူဝ်းၼႆႉ မီးတင်းၼမ်ၶႃႈၼေႃႈ။ ယဝ်ႉၵေႃႈ ၶႃႈတေၶိုၼ်ႈပၼ်ၶွမ်းမႅၼ်ႉ တီႈဢၼ်မႃးၶွမ်းမႅၼ်ႉ ၼမ်ပေႉၸႂ်ၶႃႈ။ ယဝ်ႉ တီႈတၵ်ႉမႃးၵေႃႈ မီးၼမ်ပေႉၸႂ်ၶႃႈၼေႃႈ။ ၵေႃႈ သႂ်ႇသဵၼ်ႈၸိုဝ်ႈဝႆႉလႆႈၶႃႈ။ ၵေႃႈ တေၸၼ်ၵႂႃႇတၢမ်းၸွမ်းၶပ်ႉမၢႆမၼ်းၶႃႈၼေႃႈ။ ပေႃးဝႃႈယဝ်ႉယဝ်ႉၼႆ ၶိုၼ်းတေသူင်ႇပၼ်တၢင်းသုၼ်ႇတူဝ်ႁႄ။ ဢၼ်ၼႆႉၵေႃႈ တိုၵ်ႉယဝ်ႉၵႂႃႇၶႃႈၼေႃႈ။ တိုၵ်ႉယဝ်ႉၵႂႃႇ တေၶႃႈၸႂ်ႉသူင်ႇပၼ်တၢင်းၼွၵ်ႈၶႃႈ။ ၼႆႉၵေႃႈ တေပဵၼ်ႁၢင်ႈပေႃႈလႄႈမႄႈၶႃႈၼေႃႈ။ ႁၢင်ႈမႄႈၼႆႉ တီႈသူင်ႇမႃးၶႅပ်းႁၢင်ႈမၼ်း မူဝ်းပေႉၸႂ် မူဝ်းပေႉၸႂ် ၸၼ်ယၢပ်ႇတႄႉတႄႉၶႃႈၼေႃႈ။ လႄႈၵေႃႈ ႁၢင်ႈပေႃႈၵေႃႈ တေလႆႈဝႃႈ ယၢပ်ႇမိူၼ်ၵၼ်။ ပဵၼ်ဝႃႈ ၶႅပ်းႁၢင်ႈ မိူဝ်ႈၵွၼ်ႇၼႃႇ ပေႃးႁၼ်လီဢႃႈ။ ဢေႃႈ ၶႅပ်းႁၢင်ႈမူဝ်း ပေႃးႁၼ်လီ ပေႃးဝႃႈႁဝ်းသၢႆတႃဢမ်ႇႁၼ်လီ ၼိုင်ႈႁဵတ်းၼႃႇ ၵေႃႈ ၶတ်းၸႂ်ၸၼ်ပၼ်ၶႃႈၼေႃႈ။ ၶတ်းၸႂ်ၸၼ်ပၼ် ႁႂ်ႈမၼ်းပေႃးႁၼ်ၸႅင်ႈၸႅင်ႈ ယဝ်ႉၵေႃႈ ၸွမ်းၼင်ႇတီႈႁၼ်လႄႈ ဢႃႇယုင်ႇႁဝ်း ႁပ်ႉႁူႉလႆႈၶႃႈၼေႃႈ။ ၼင်ႇတီႈႁဝ်းၶုၺ်းႁၼ်လႆႈၵေႃႈ ၸၼ်ဢွၵ်ႇမႃးပဵၼ်ပိူင်ၽၢင်ႁၢင်ႈၸိူင်ႉၼႆၶႃႈ။ ၼႆႉတႄႉၵေႃႈ ပဵၼ်ၶၢဝ်ႇလမ်ၶႃႈၼေႃႈ။ လႄႈ လိုၼ်းလင်ၼႆႉႁမ်ႉၼႆႉ တေမီး ပီႈၼွင်ႉတၢင်းဝၢၼ်ႈႁႆးၶႃႈၼေႃႈ သင်ႇမႃးပဵၼ်သီၶႃႈ။ ၼႆႉၵေႃႈ တေသၢႆႉယႂ်ႇဢိတ်းၼိုင်ႈ တေပဵၼ်သၢႆႉ 2 ပေႇၶႃႈၼႃႇ။ 2 ပေႇၼႆႉၼႆႉ သွၵ်ႇပၢႆမႃး ဢၼ်ၼႆႉ 2 ပေႇ သွၵ်ႇပၢႆၼႆႉၶႃႈၼႃႇ။ ဢေႃႈၶႃႈ ယႂ်ႇပေႉၸႂ်ၼေႃႈ။ ၵေႃႈ ပေႃးၵူႈၵေႃႉမီးၶေႃႈထၢမ်ၸိူင်ႉၵေႃႈ တွင်ႈထၢမ်ဝႆႉလႆႈ သႂ်ႇသဵၼ်ႈၸိုဝ်ႈဝႆႉလႆႈၶႃႈၼႃႇ။